မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈ 10 ပီ 2021 ၶႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵၢၼ်သိုၵ်းလုမ်ႈၾႃႉဢိတ်းၼိုင်ႈၼႆၶႃႈၼႃႇ။ မိူဝ်ႈပူၼ်ႉမႃးၼၼ်ႉၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈၵေႃႈ တေလႆႈထွမ်ႇမႅၼ်ႈႁၼ်ၺႃးၶႃႈၼႃႇ ပၼ်ႁႃၶႄႇ လႄႈတင်း ထၢႆႇဝၢၼ်ႇၼႆၶႃႈဢေႃႈ။ ၶႃႈၼႆႉၵေႃႈ ယူႇတီႈၸွမ်ၸိုင်ႈမိူင်းဢမေႇရိၵႃႇၶႃႈၼေႃႈ ၸူဝ်းပၢႆႇတဵၼ်ႇၼႆၶႃႈ လႆႈဢွၵ်ႇမႃးလၢတ်ႈဝႃႈ တေၸွႆႈထႅမ်ထၢႆႇဝၢၼ်ႇ သင်ဝႃႈၶႄႇပိုတ်ႇပၢင်တိုၵ်းၼႆၶႃႈဝႃႈၼႄ။ ပူၼ်ႉမႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 10 ပီ 2021 ၶႃႈ လိူၼ် 11 လွင်ႈ 1 ၶမ်ႈ ပီတႆးသွႆႇ 115 ၼီႈၼၼ်ႉ ၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတဵၼ်ႇၶႃႈၼေႃႈ လႆႈပိုၼ်ၽၢဝ်ႇဢွၵ်ႇတၢင်းသိုဝ်ႇၶၢဝ်ႇ CNN ဝႃႈ သင်ဝႃႈၶႄႇတိုၵ်းထၢႆႇဝၢၼ်ႇပေႃးၼႆၸိုင် ဢမေႇရိၵၢၼ်ႇတေၵႅတ်ႇၶႄၸွႆႈ ဝႃႈၸိူင်ႉၼင်ႇၼႆၼႆၶႃႈဝႃႈ။ မိူဝ်ႈဢွၵ်ႇလၢႆးၵၢၼ်လၢႆႉၾ်ၶႃႈၼေႃႈ တီႈသိုဝ်ႇၶၢဝ်ႇ CNN ၶႃႈၼေႃႈ ၼၼ်ႉၼႆ မီးၵူၼ်းထၢမ်ဝႃႈ ၸွင်ႇပၼ်ၶေႃႈမၼ်ႈၵႅၼ်ႇ တေၸွႆႈၵႅတ်ႇၶႄပၼ်ထၢႆႇဝၢၼ်ႇယူႇႁႃႉၼႆၼၼ်ႉ ၸူဝ်းပၢႆႇတဵၼ်ႇၶႃႈၼေႃႈ ၸူဝ်းပၢႆႇတဵၼ်ႇၼႆႉၵေႃႈ လႆႈတွပ်ႇလၢတ်ႈဝႃႈ လႆႈယူႇၼႆသေလႄႈ လၢတ်ႈပႃးထႅင်ႈဝႃႈ ဢမ်ႇၶႂ်ႈႁဵတ်းပၢင်တိုၵ်းသိုၵ်းယဵၼ်ၸွမ်းၶႄႇ ၵူၺ်းၵႃႈဝႃႈ ၶႂ်ႈႁႂ်ႈၶႄႇပွင်ႇၸႂ်ဝႃႈ ႁဝ်းတေဢမ်ႇယွမ်းထွႆလႄႈ လႅၵ်ႈလၢႆႈၸႂ်ၼႆယူႇ။ လႄႈမီးၵူၼ်းထၢမ်ထႅင်ႈဝႃႈ သင်ထၢႆႇဝၢၼ်ႇထုၵ်ႇၶႄႇပိုတ်ႇပၢင်တိုၵ်းၸူးထၢႆႇဝၢၼ်ႇ ၸွင်ႇတေၸွႆႈထၢႆႇဝၢၼ်ႇၵႅတ်ႇၶႄၽေးယူႇႁိုဝ်ၼႆၼၼ်ႉ ၸူဝ်းပၢႆႇတဵၼ်ႇလႆႈလၢတ်ႈၵႂႃႇဝႃႈ တိုၼ်းတေၸွႆႈယူႇယဝ်ႉ ႁဝ်းမီးပုၼ်ႈၽွၼ်း တေႁဵတ်းၸိူင်ႉၼင်ႇၼၼ်ၼႆၶႃႈဢေႃႈ။ လွင်ႈၼႆႉၶႃႈ ၸူဝ်းပၢႆႇတဵၼ်ႇလၢတ်ႈၵႂႃႇသၢၼ်ၶတ်းၵၼ်တင်းပိူင် ဢၼ်ဢမေႇရိၵၢၼ်ႇၸႂ်ႉတွၼ်ႈတႃႇလွင်ႈမၼ်ႈၼိမ်သဝ်းၸွမ်းၶႄႇလႄႈထၢႆႇဝၢၼ်ႇ ဢၼ်ဝႃႈဢမေႇရိၵၢၼ်ႇတေဢမ်ႇပၼ်ႁႅင်းလွင်ႈထၢႆႇဝၢၼ်ႇ ၶႂ်ႈဢဝ်လွတ်ႈလႅဝ်းႁင်းၶေႃ ၵူၺ်းၵႃႈတေပၼ်ႁႅင်းၶိူင်ႈၵွင်ႈၵၢင်ႇပၼ်ထၢႆႇဝၢၼ်ႇ တွၼ်ႈတႃႇၵႅတ်ႇၶႄလွင်ႈၶႄႇၶဝ်ႈမႃးပူၼ်ႉပႅၼ်ဝႃႈၼင်ႇၼႆ။ ဝၢႆးသေၽူႈတၢင်လၢတ်ႈၼႂ်းႁိူၼ်းႁေႃၶၢဝ်ၵေႃႈ ဝၢႆးသေၼၼ်ႉၶႃႈၼေႃႈ ယူႇတီႈၽူႈတၢင်လၢတ်ႈႁိူၼ်းႁေႃၶၢဝ်ၵေႃႈ ဢွၵ်ႇမႃးလၢတ်ႈၵဵဝ်ႇလူၺ်ႈလွင်ႈဢၼ်ၸူဝ်းပၢႆႇတဵၼ်ႇလၢတ်ႈၼၼ်ႉ ဢမ်ႇလႆႈလႅၵ်ႈလၢႆႈပိူင်ဢမေႇရိၵၢၼ်ႇ ဢၼ်မီးတေႃႇထၢႆႇဝၢၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉၼႆ ၸူဝ်းပၢႆႇတဵၼ်ႇယင်းဢမ်ႇမႆႈၸႂ်ဝႃႈ တေမီးလွင်ႈၶဵင်ႈၶႅင်တေႃႇၵၼ်တင်းၶႄႇသင် သိုပ်ႇလၢတ်ႈပႃးထႅင်ႈဝႃႈ ၶႄႇ ရတ်ႉသျႃး လႄႈ ၵူၼ်းၼႂ်းလုမ်ႈၾႃႉၵေႃႈ ႁူႉယူႇဝႃႈ ဢမေႇရိၵၢၼ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင်လိူဝ်သေပိူၼ်ႈၼႂ်းလုမ်ႈၾႃႉ ဢမ်ႇလူဝ်ႇၵူဝ်ဝႃႈ ၸုမ်းၶဝ်တေမီးဢဵၼ်ႁႅင်းသိုၵ်းၵႅၼ်ႇၶႅင်တၢၼ်ႇႁိုဝ် ဢၼ်လီမႆႈၸႂ်တႄႉ ၶဝ်တေမီးသုၼ်ႇႁူမ်ႈၸွမ်းၵၢၼ်ဢၼ်လႂ်လႄႈ တီႈလႂ်ႁဵတ်းႁႂ်ႈၶဝ်ႁဵတ်းၽိတ်းႁၢႆႉႁႅင်း ၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၾၢႆႇတၢင်းလူင်ပွင်ၸိုင်ႈထၢႆႇဝၢၼ်ႇၵေႃႈ လၢတ်ႈတွပ်ႇၶိုၼ်းၶေႃႈၵႂၢမ်းၸူဝ်းပၢႆႇတဵၼ်ႇဝႃႈ ထၢႆႇဝၢၼ်ႇတေဢမ်ႇယွမ်းသုမ်းတေႃႇႁႅင်းမိပ်ႇငႅၼ်း လႄႈ တေဢမ်ႇႁဵတ်းပူၼ်ႉလိူဝ် မိူဝ်ႈမီးႁႅင်းၵမ်ႉၸွႆႈ ဝႃႈၸိူင်ႉၼင်ႇၼႆၼႆဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၼႆႉၵေႃႈတေလႆႈဝႃႈပဵၼ် ငဝ်းလၢႆးၶႃႈၼေႃႈ ၵၢၼ်ဝၢၼ်ႈၵၢၼ်မိူင်းၶႃႈၼႃႇ ၶႄႇႁေ ထၢႆႇဝၢၼ်ႇႁေၼႆၶႃႈၼေႃႈ တေသိုပ်ႇပဵၼ်ၸိူင်ႉႁိုဝ်ၸိူင်ႉႁိုဝ်မႃးထႅင်ႈၵေႃႈ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငဝ်း ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉၵေႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတီႈတၢင်းမိူင်းတႆးဢိတ်းၼိုင်ႈၶႃႈ။ မႃးတူၺ်းငဝ်းလၢႆးတီႈတၢင်းပွတ်းထုင်ႉမၢဝ်းၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉထုင်ႉမၢဝ်း ၸတ်းႁဵတ်းပၢင်လူႇတၢၼ်း ၼႂ်းသိမ်ႇၼမ်ႉ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်းၶႃႈ ၼႂ်းဝၼ်းထီႉ 23 လိူၼ်ထူၼ်ႈ 10 ပီ 2021 လိူၼ် 11 လွင်ႈ 3 ၶမ်ႈ ပီတႆးသွႆႇ 115 ၼီႈ သင်ႇၶၸဝ်ႈလႄႈ ပီႈၼွင်ႉထုင်ႉမၢဝ်း ႁူမ်ႈၵၼ်ၸတ်းႁဵတ်းပၢင်လူႇတၢၼ်း ၼႂ်းသိမ်ႇၼမ်ႉ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ တမ်ႈတီႈထမ်ႈၸဝ်ႈသိူဝ်ၶၢၼ်ႇၾႃႉ ဝၢၼ်ႈႁွင်းလွႆ ထုင်ႉမၢဝ်း ဝႃႈၸိူင်ႉၼႆ။ ၶၢဝ်းယၢမ်းၵၢင်ၼႂ်ၶႃႈၼေႃႈ ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ၸဝ်ႈသြႃႇသုၶမ်းၶႃႈ ဢွၼ်ႁူဝ်သင်ႇၶၸဝ်ႈ တၢင်ႇဢၼေႇၵၸႃႇ လူႇတၢၼ်းသွမ်းၽြႃးပဵၼ်ၸဝ်ႈသေ ႁူဝ်လူႇ တေလႆႈဝႃႈ လူႇတၢၼ်းသွမ်းတၢင်တူဝ်ၶႃႈၼေႃႈ လူႇတၢၼ်းသွမ်းတၢင်တူဝ်သင်ႇၶၸဝ်ႈ ဢၼ်လႆႈၶဝ်ႈသူၼ်မႁႃႇၶမ်းၵႂႃႇ ၼႂ်းၸိုင်ႈတႆးလႄႈ လူႇတၢၼ်းသွမ်းတၢင်တူဝ် ၸဝ်ႈသိူဝ်ၶၢၼ်ႇၾႃႉ ဢိၵ်ႇတင်းၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး ဝႃႈၸိူင်ႉၼင်ႇၼႆ။ ဝၢႆးလိူဝ်သေ ယႃႈၶမ်းလႅင်ၶႃႈၼေႃႈ ဝၢႆး ဢေႃႈ ယွၼ်းၼွမ်းၶႃႈ ဝၢႆးသေၼၼ်ႉ ယႃႈၶမ်းလႅင်ၶမ်း ပွၵ်ႉၵွင်းၼွင် ဝဵင်းမူႇၸေႊ ယႃႈၵျွင်းၶမ်း မျႃႉယီႇ ပၢင်ႇၶမ်း ဝဵင်းမူႇၸေႊ လူင်ဢၢႆႈၾႃႉ ယႃႈမျႃႉယဵၼ်ႇ လၢၼ်ႉၶၢႆၶဝ်ႈမုၼ်း ဝၼ်းမိူင်း ဝဵင်းမူႇၸေႊ လူႇတၢၼ်းသၢင်ႇၵၢၼ်းၵထိၼ်ႇ တမ်ႈတီႈ ၸဝ်ႈသြႃႇသုၶမ်း ဝတ်ႉလွႆတိုင်ၶမ်း ဝဵင်းမူႇၸေႊ ၸဝ်ႈသြႃႇၼၼ်ႇတႃႇသီႇရိ ဝတ်ႉႁူဝ်မိူင်း ဝဵင်းမူႇၸေႊ ၸဝ်ႈသြႃႇဝတ်ႉၼွင်လွင်း ၸဝ်ႈသြႃႇဝတ်ႉမၢၼ်ႈႁွင်းလွႆသေလႄႈ သင်ႇၶၸဝ်ႈလႄႈ ဢိၵ်ႇတၵႃႇသထႃး ၶိုၼ်ႈႁူမ်ႈၵၼ်လူႇတၢၼ်းယၢတ်ႇၼမ်ႉ သူင်ႇမႅတ်ႉတႃႇပၼ် ၽီသၢင်သတ်းၵူၼ်း ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ် ၵူႈၵေႃႉၵူႈၸဝ်ႈ ဝႃႈၼႆၶႃႈဢေႃႈ။ သိုပ်ႇၼၼ်ႉၶႃႈ တၵႃႇသထႃး ဢွၼ်ၵၼ် ပၸ်ႉၸႃႇ ၸဝ်ႈသိူဝ်ၶၢၼ်ႇၾႃႉလႄႈ ၸၵ်ႉၵႃႉလဵင်ႉလူ ပီႈၼွင်ႉၸိူဝ်းမႃးၶဝ်ႈႁူမ်ႈပၢင်လူႇတၢၼ်းသေ ပၢင်လူႇတၢၼ်းၼႂ်းသိမ်ႇၼမ်ႉ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵုသူဝ်ႇတၢင်းလီၶႃႈၼေႃႈ လွင်ႈတူင်ႉၼိုင်ႁဵတ်းသၢင်ႈ ပီႈၼွင်ႉႁဝ်းၶႃႈ တီႈတၢင်းပွတ်းထုင်ႉမၢဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၼႆ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ ယင်းတိုၵ်ႉၽႄႈႁၢဝ်ႈႁႅင်းယူႇ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈ တေယွၼ်းမႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ လႆႈႁၼ်ဝွၵ်းဢွၼ်ႇပုၵ်ႈၼိုင်ႈ ဝွၵ်းဢွၼ်ႇႁူဝ်ၼိုင်ႈၼႆၶႃႈၼေႃႈ။ တေလႆႈဝႃႈသွၼ်ၸႂ်ၵေႃႈဝႃႈလႆႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မီးႁၢင်ႈသိူဝ်ႁေၼႆၶႃႈၼေႃႈ တႅမ်ႈဝႆႉဝႃႈ မႄးၶိုၼ်းပႆႇတူၵ်းလိုၼ်းၼႆၶႃႈဝႃႈ ပၢႆၵမ်ၼႆႉပဵၼ် ၶမ်းၶိူဝ်းလၢႆးၶႃႈၼႆၶႃႈဢေႃႈ။ တႅမ်ႈဝႆႉဝႃႈၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၼႆၶႃႈ။ ယူႇၵႂႃႇၵူဝ်တူၵ်းလိုၼ်း ၼႂ်းပိုၼ်းမီးဝႆႉပၼ် လီဢွၼ်ၵၼ်တူၺ်းၶိုၼ်း ပိုၼ်းၸဝ်ႈသိူဝ်ၶၢၼ်ႇၾႃႉ ဢွၼ်တႆးၵျႃႉတွၼ်းမႃး ႁဝ်းႁႃးလီယိူင်ႈၸွမ်း ႁူမ်ႈႁွမ်းၵႅတ်ႇၶႄၸိူဝ်ႉၸၢတ်ႈၵႂႃႇ။ ထိုင်ပၢၼ်ႁဝ်းယၢမ်းၼႆႉ လီဝႆႉၵႃႈၶၼ်ၶိူဝ်း ၸိူဝ်းႁဝ်းလီပူၵ်းပွင် ပီႈႁူႉသွင်ၼွင်ႉႁူႉၼိုင်ႈ ပဵၼ်တီႈပိုင်ႈၵူၼ်းမိူင်း ယႃႇၵိူင်းၸူးၽူႈၶဵၼ် တႃႇႁႂ်ႈမိူင်းၵတ်းယဵၼ် လၢႆးႁဵတ်းႁႂ်ႈပဵၼ်ပုၼ်ႈၸိူဝ်ႉၸၢတ်ႈၼေႃႈ ၼႆၶႃႈ။ ၽွင်းတႆးလႆႈတႅၵ်ႇယၢႆႈ ယႃႇဢွၼ်ပၢႆႈၸိူဝ်ႉၶိူဝ်း ၸိူဝ်းႁဝ်းလူဝ်ႇပွင်ၶိုၼ်း ႁႂ်ႈပိုၼ်းႁၢင်ႈလီမႃး ႁႂ်ႈပႃးႁႃးႁၢပ်ႇၵၢၼ် တႃႇလုၵ်ႈလၢၼ်မိူဝ်းၼႃႈ ယႃႇၽႃႈႁူမ်ႈၵႅတ်ႇၶႄ ၼႄၼမ်ႉၵတ်ႉႁဝ်းၶိုၼ်းလႄႈၼေႃႈ ၼႆၶႃႈဝႃႈ။ ဢေႃႈၶႃႈ မႄးၶိုၼ်းပႆႇတူၵ်းလိုၼ်း ၶမ်းၶိူဝ်းလၢႆးၶႃႈ ၼႆၶႃႈၼေႃႈ။ ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၼႂ်းၾဵတ်ႉပုၵ်ႉၽဵတ်ႉၶွင်တႆးလွတ်ႈလႅဝ်းၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းတွၼ်ႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢိင်ၼိူဝ်ငဝ်းလၢႆး ဝၢၼ်ႈမိူင်းၵေႃႈ သုၵ်ႉသုၵ်ႉသၵ်ႉသၵ်ႉၶႃႈၼေႃႈ။ ၾၢႆႇၼိုင်ႈၵေႃႈ တၢင်းၾၢႆႇတပ်ႉသိုၵ်းႁဝ်း တၢင်းၾၢႆႇတႆးႁဝ်းၵေႃႈ မီးလွင်ႈတႅၵ်ႇယႅၵ်ႈသင်သင်ၵၼ်ႁေၼႆ မၢင်ၵေႃႉၼႆႉၵေႃႈ ႁိူဝ်ႉၼႃႇၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈႁိူဝ်ႉ မၢင်ၵေႃႉၵေႃႈမွႆးၼႃႇ ဝႃႈဢၼ်ၼႆႉ ဢမ်ႇၶႂ်ႈယုင်ႈ ဢမ်ႇၶႂ်ႈၵဵဝ်ႇသင်ဢဝ်ၼႆ ႁေၵေႃႈထွႆၵႂႃႇသေ ဢွၼ်ၵၼ်ပၢႆႈ တင်းၼမ်တင်းလၢႆၼႆႉၵေႃႈ ႁဝ်းၶႃႈလႆႈႁၼ်မီးမႃးၶႃႈၼေႃႈ။ မိူၼ်ၼင်ႇမၢင်ၸိူဝ်းၼႆႉ ၵူၼ်းမီးၼမ်ႉၵတ်ႉပိင်ႇၺႃႇၶဝ်ၼႆႉၵေႃႈ ဢူဝ်ႈ ၶႃႈသုၵ်ႉသၵ်ႉၸွမ်းၼႆ ဢွၼ်ၵၼ်ပၢႆႈ တေလႆႈဝႃႈၸိူင်ႉႁိုဝ် ပၢႆႈၵၢၼ်ၵူၼ်းၼမ်ၶႃႈၵႂႃႇၼေႃႈ။ ႁဝ်းဝႃႈၵႂႃႇၸိူင်ႉၼႆၵေႃႈ မၼ်းမီးမႃးတင်းၼမ်ၼႆၶႃႈၼႃႇ။ ၵမ်းၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈဢွၼ်ၵၼ် ၵွင်ႈလင်ပႅတ်ႈၵၼ်ၵႂႃႇတိၵ်းတိၵ်းၼႆ မိူဝ်းၼႃႈၸိူဝ်ႉၶိူဝ်းႁဝ်းၶႃႈ သမ်ႉတေပဵၼ်ႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ဢၼ် ၸိူင်ႉၼင်ႇၽူႈယႂ်ႇၵူၼ်းလူင်ၶဝ်ၵႆႉဝႃႈၶႃႈၼေႃႈ တွၼ်ႈတႃႇၵူၼ်းၼမ်ၵေႃႈလႄႈသင် တွၼ်ႈတႃႇၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉ ႁဝ်းၶႃႈထုၵ်ႇလီၸွႆႈၵၼ် ၸွႆႈလႆႈၸိူင်ႉႁိုဝ်ၵေႃႈၸွႆႈ သင်ၸိူင်ႉၼင်ႇဝႃႈ ႁဝ်းၶႃႈၸွႆႈဢမ်ႇလႆႈၵေႃႈ ႁႂ်ႈႁဝ်းၶႃႈၸွႆႈပၼ်ႁႅင်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဝႃႈၸိူင်ႉၼင်ႇၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။